မႂ်ႇသုင်ၶႃႈ ၽူပ်ႉတင်းၶႃႈ သႅင်လၢင်းၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ သႅင်လၢင်းၼူၼ်းတေမႃးလၢတ်ႈၼႄပၼ် ၵႂၢမ်းထၢမ် ဢၼ်ၵေႃႉႁၵ်ႉလိၵ်ႈတႆးၵေႃႉၼိုင်ႈထၢမ်မႃးဝႃႈၶႃႈၼေႃႈ။ မၼ်းလႆႈထၢမ်မႃးဝႃႈ ၶႂ်ႈႁူႉတီႈပွင်ႇမႃႉႁႃႈတူဝ်ၶႃႈ မေႃသွၼ်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ တီႈပွင်ႇမႃႉႁႃႈတူဝ်ၼႆႉၶႃႈ မၼ်းၵေႃႈတေၸႂ်ႉပဵၼ် မႃႉႁႃႈတူဝ်ၶႃႈၼေႃႈ။ ဢွၼ်တၢင်းသုတ်းၼႆႉ မႃႉတူဝ်ထီႉၼိုင်ႈ မၼ်းတေပဵၼ် မေႃတႅမ်ႈ မေႃတႅမ်ႈ။ မႃႉထႅင်ႈတူဝ်ၼိုင်ႈသမ်ႉတေပဵၼ် မေႃလူ မေႃလူ။ ထႅင်ႈတူဝ်ၼိုင်ႈတေပဵၼ် မေႃၼပ်ႉ မေႃၼပ်ႉ။ မေႃသွၼ် မေႃသွၼ်။ မေႃပွင် မေႃပွင်။ တေပဵၼ် မႃႉႁႃႈတူဝ်ၶႃႈၼေႃႈ။ မေႃတႅမ်ႈ မေႃလူ မေႃၼပ်ႉ မေႃသွၼ် မေႃပွင် ၼႆၶႃႈ။ မေႃတႅမ်ႈ ဢၼ်ဝႃႈၼႆႉ ဢွၼ်တၢင်းသုတ်း ႁဝ်းၶႃႈပႆႇမေႃသင်ၶႃႈၼေႃႈ၊ ႁဝ်းၶႃႈတေလႆႈမေႃတႅမ်ႈဢွၼ်တၢင်း မိူၼ်ၼင်ႇတူဝ်လေႃးႁဝ်း တူဝ်မႄႈလိၵ်ႈတႆးႁဝ်း ၵ ၶ င ႁဝ်းၶႃႈတေတႅမ်ႈၸိူင်ႉႁိုဝ်ၶႃႈ၊ တေလႆႈမေႃတႅမ်ႈဢွၼ်တၢင်း။ ပေႃးဝႃႈႁဝ်းၶႃႈမေႃတႅမ်ႈမႃးယဝ်ႉၵေႃႈ တေမႃးတူဝ်ထီႉသွင် ဢၼ်ပဵၼ်မေႃလူၶႃႈၼေႃႈ။ ႁဝ်းၶႃႈၼႆႉၵေႃႈ တူၺ်းၵႂႃႇ ဢေႃႈ တူဝ်ၼႆႉပဵၼ်တူဝ်ၵ တူဝ်ၼႆႉပဵၼ်တူဝ်ၶ ႁဝ်းၵေႃႈမေႃလူမႃးၶႃႈၼေႃႈ။ မေႃတႅမ်ႈယဝ်ႉ ယဝ်ႉၵေႃႈတေၶိုၼ်းမႃးမေႃလူ။ ပေႃးဝႃႈမေႃလူယဝ်ႉၵေႃႈ တေၶိုၼ်းမႃးမေႃၼပ်ႉၶႃႈ။ မေႃၼပ်ႉၵေႃႈ မိူၼ်ၼင်ႇႁဝ်းၶႃႈတေလႆႈမႃးၼပ်ႉသွၼ်ၵၼ်ၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ၼိုင်ႈလႄႈၼိုင်ႈ လေႃးၵၼ်ပဵၼ်ၵႃႈႁိုဝ်၊ ၼိုင်ႈလႄႈသွင် လေႃးၵၼ်ပဵၼ်ၵႃႈႁိုဝ်၊ ယဝ်ႉၵေႃႈ တူဝ်လေႃးၶႃႈ တူဝ်မႄႈ တူဝ်လေႃး ယဝ်ႉၵေႃႈ တူၼ်ႈသဵင်ႁဝ်းၶႃႈ မႃးလေႃးၵၼ် မၼ်းတေပဵၼ်ၸိူင်ႉႁိုဝ် ၼႆၵေႃႈ ႁဝ်းၶႃႈတေမေႃလေႃး မေႃလူ မေႃၼပ်ႉမႃးၶႃႈၼေႃႈ။ ပေႃးဝႃႈမေႃၼပ်ႉမႃး ႁဝ်းလႆႈၵေႃႈ ၵတ်ႉၶႅၼ်ႇမႃးယဝ်ႉၶႃႈၼေႃႈ။ လိၵ်ႈတႆးႁဝ်း ႁဝ်းၵေႃႈမေႃတႅမ်ႈ မေႃလူ မေႃၼပ်ႉယဝ်ႉၼႆၵေႃႈ ႁဝ်းၶႃႈတေလႆႈမေႃသွၼ်။ ပေႃးဝႃႈမေႃသွၼ်ၼႆ ႁဝ်းၵေႃႈတေလႆႈပၼ်ပၢင်သွၼ် သွၼ်ပၼ်ၶိုၼ်းလုၵ်ႈဢွၼ်ႇ သွၼ်ပၼ်ၶိုၼ်းၵူၼ်းလူင် သွၼ်ပၼ်ၶိုၼ်းၸိူဝ်းဢၼ်ပႆႇမေႃလိၵ်ႈလၢႆးတႆးႁဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်မေႃသွၼ်မႃးယဝ်ႉၵေႃႈ ႁဝ်းၶႃႈတေလႆႈမေႃပွင်။ မေႃပွင်ၼႆႉသမ်ႉ တေလႆႈမေႃပွင် မိူၼ်ၼင်ႇဝႃႈ ၼင်ႇႁိုဝ်လိၵ်ႈလၢႆးတႆးႁဝ်းတေၶိုၼ်ႈယႂ်ႇၵႂႃႇ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ် သိုပ်ႇၵႂႃႇထႅင်ႈတၢင်းၼႃႈ။ ၼင်ႇႁိုဝ်ၼႃႈႁိူၼ်းႁဝ်းတေလီ ႁဝ်းၶႃႈတေလႆႈၶပ်ႉၶိုင်ၸိူင်ႉႁိုဝ် ပွင်ၵၢၼ်ၸိူင်ႉႁိုဝ်။ ၼင်ႇႁိုဝ်ဝၢၼ်ႈမိူင်းႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈၼေႃႈ တေၶိုၼ်ႈယႂ်ႇ လိၵ်ႈလၢႆးတႆးႁဝ်းတေၶိုၼ်ႈယႂ်ႇၼၼ်ႉ ႁဝ်းၶႃႈတေလႆႈပွင်ၵႂႃႇၸိူင်ႉႁိုဝ်ၼႆၶႃႈ။ ႁဝ်းၶႃႈတေလႆႈမေႃပွင်ၵႂႃႇၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ တီႈပွင်ႇမႃႉႁႃႈတူဝ်ၼႆႉၵေႃႈ တေပဵၼ် မေႃတႅမ်ႈ မေႃလူ မေႃၼပ်ႉ မေႃသွၼ် မေႃပွင် ႁႃႈတူဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဢၼ်ပဵၼ်တီႈပွင်ႇမႃႉႁႃႈတူဝ်ၼႆႉၵေႃႈ မုင်ႈမွင်းဝႃႈတေပွင်ႇၸႂ်ၵၼ်ၵႂႃႇယူႇၶႃႈၼေႃႈ။ ဢေႃႈၶႃႈ ယွၼ်းသူးပၼ်ႁႂ်ႈၵေႃႉယူႇလီၵတ်းယဵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။